မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝၢၼ်ႈႁႆးၼႆႉၼေႃႈ ၵေႃႈတေမီးယူႇလၢႆလၢႆတွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ တေဢဝ်ပီႈၼွင်ႉၶႃႈ ၵႂႃႇတူၺ်းပၢင်ပွႆးသၢင်ႇလွင်းၼႆႉၼေႃႈ။ လိူဝ်သေဝႃႈ ပွႆးသၢင်ႇလွင်းယဝ်ႉ မီးပႃးပွႆးတၢင်ႇၸိူဝ်ႉတၢင်ႇပိူင်ပႃးၶႃႈ။ SSPP SSA ဢွၼ်ႁူဝ်ၸတ်းႁဵတ်းပွႆးလူႇတၢၼ်း ယၢတ်ႇၼမ်ႉၵျွင်းမႂ်ႇ သိမ်ႇမႂ်ႇ ၸရွပ်ႈမႂ်ႇ ဢိၵ်ႇပႃးပွႆးၶၢမ်ႇသၢင်ႇလွင်း ၸၢင်းလွင်း တီႈဝတ်ႉၵျွင်းဝၢၼ်ႈၼွင်လမ် ဢိူင်ႇၶုမ်ပၢင် ၸႄႈဝဵင်းဝၢၼ်ႈႁႆး တႄႇဢဝ်ဝၼ်းထီႉ 13 တေႃႇပေႃးႁွတ်ႈထိုင်ဝၼ်းထီႉ 18 လိူၼ်ထူၼ်ႈ 3 ပီ 2026 ၼႆႉ တီႈဝတ်ႉၵျွင်းမႂ်ႇ ဝိႁၢၼ်ၵျွင်း ဝၢၼ်ႈၼွင်လမ် လႆႈၸတ်းႁဵတ်းပွႆးသၢင်ႇလွင်း ပွႆးလူႇတၢၼ်း ယၢတ်ႇၼမ်ႉ သိမ်ႇမႂ်ႇ ဝတ်ႉၵျွင်းမႂ်ႇ ၸရွပ်ႈမႂ်ႇ ယွင်ၼမ်ႉမႂ်ႇ ထၢင်ၽၢႆမႂ်ႇ ဢိၵ်ႇပႃး ပွႆးသၢင်ႇလွင်း ၸၢင်းလွင်း ဢၼ်ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA လႄႈ ၸွမ်သိုၵ်းၸဝ်ႈငဝ်းၾႃႉ မေးၼၢင်း လုၵ်ႈလၢင်းလုၵ်ႈၼွင်ႉတင်းသဵင်ႈ ႁဵတ်းပဵၼ်ငဝ်ႈၸဝ်ႈတႃႇၼ လူႇတၢၼ်းၵေႃႇသၢင်ႈမႃး ၸဵမ်မိူဝ်ႈပီ 2024။ သိမ်ႇမႂ်ႇ ပပ်ႉပိတၵၢတ်ႈ သၢင်ႇလွင်း ၸၢင်းလွင်း ၸိူဝ်းၼႆႉ တၢမ်တူဝ် ၸွမ်သိုၵ်းၸဝ်ႈငဝ်းၾႃႉ မေးၼၢင်း လုၵ်ႈလၢင်း လုၵ်ႈၼွင်ႉတပႄးတင်းသဵင်ႈ ႁဵတ်းပဵၼ်ငဝ်ႈၸဝ်ႈတႃႇၼ လူႇတၢၼ်းဝႆႉသေ ၸဝ်ႈသြႃႇလူင် ၵွၼ်းတိၼ်ႇၺႃႉ ၵျွင်းဝၢၼ်ႈၸၢင်ႉ မိူင်းယႆ ဢိၵ်ႇပႃး ၸဝ်ႈတႃႇၼ တီႈၸမ်တီႈၵႆ ၵမ်ႈၽွင်ႈ ႁူမ်ႈလူႇတၢၼ်းဝႆႉလႄႈ ဢၼ်ပဵၼ်ဝတ်ႉၵျွင်းဝိႁၢၼ် ႁူမ်ႈငဝ်းသႃႇသၼႃႇ သမ်ႉယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ႁဵတ်းပဵၼ်ငဝ်ႈၸဝ်ႈတႃႇၼသေ လူႇတၢၼ်းဝႆႉ သၢင်ႈငိုၼ်း 1500 သႅၼ်ၵျၢပ်ႈ ၼႆယဝ်ႉၶႃႈ။ ပွႆးလူႇတၢၼ်းယၢတ်ႇၼမ်ႉၼႆႉ လႆႈၸတ်းႁဵတ်းၶၢဝ်းတၢင်းႁိုင် 6 ဝၼ်းလႄႈ မီးပႃးပၢင်ထွမ်ႇလိၵ်ႈလူင် ထွမ်ႇထမ်းတြႃး ပၢင်တၢၼ်းၶၢႆ ၼုင်ႈၶူဝ်းသၢင်ႇလွင်း လဵပ်ႈသၢင်ႇလွင်း ၼုင်ႈၸၢင်းလွင်းသေ တႄႇၶၢဝ်းယၢမ်းၵၢင်ၶမ်ႈ 9 မူင်းၵႂႃႇသမ်ႉ မီးပၢင်လဝ်ႇမူၼ်ႈတူၼ်ႈၸႂ် ပၢၼ်ၵဝ်ႇပၢၼ်မႂ်ႇ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ လႆႈႁၼ်ၶႅပ်းႁၢင်ႈၼႆႉယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်ႈ ထိုင်မႃးၶိင်ႇၶၢဝ်းပွႆးသၢင်ႇလွင်းယဝ်ႉၼေႃႈ။ မၢင်ၸိူဝ်းၵေႃႈတေဝႃႈ ၶႂ်ႈၶဝ်ႈပွႆးသၢင်ႇလွင်းၼႆ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်တီႈၶႃႈ သၢႆမွၵ်ႇႁွမ် လႆႈႁၼ်လၢၵ်ႇလၢႆးဢိတ်းၼိုင်ႈၶႃႈၼေႃႈ။ ဢၼ်တီႈသၢင်ႇလွင်း ဢၼ်ဢဝ်သၢင်ႇလွင်းလဵပ်ႈၼႆႉ ပိူၼ်ႈႁွင်ႉဢီႈသင်ၶႃႈၼႄႇ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ယၢမ်ႈႁၼ်ပိူၼ်ႈတဵင်ႇသၢင်ႇလွင်း ဢမ်ႇၼၼ်ၵေႃႈ သၢင်ႇလွင်းၶီႇမႃႉႁဵတ်းၼႆႉၼေႃႈ။ ဢေႃႈ ၵူၺ်းၵႃႈဝႃႈ ဢၼ်ၼႆႉသမ်ႉ မီးၵူၼ်းလၢႆၵေႃႉသေၵေႃႈ တေလႆႈဝႃႈ ဢဝ်သၢင်ႇလွင်းလဵပ်ႈႁဵတ်းၸိူင်ႉၼႆၼေႃႈ။ ပိူၼ်ႈႁွင်ႉၸိုဝ်ႈမၼ်းဝႃႈႁိုဝ်ၶႃႈၼႆ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ဢိတ်းၶႃႈၼေႃႈ။ ယိၼ်းၸူမ်းၶႃႈ။ ႁၢင်ႈၶိူင်ႈဝႆႉ ႁၢင်ႈလီႁၢင်ႈငၢမ်းလူင်ဝႆႉ ႁဵတ်းၸိူင်ႉၼႆၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေၵေႃႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ယင်းတိုၵ်ႉယူႇတီႈမိူင်းတႆးၼႆႉၶႃႈဢေႃႈ။ ပဵၼ်လွင်ႈတူင်ႉၼိုင်ၶွင်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မိူၼ်ၵၼ်ယဝ်ႉၼႆၶႃႈ။ ၼႆႉၵေႃႈယူႇတီႈ SSPP SSA ၶဝ်ႁူမ်ႈပွႆးပိုတ်ႇၽုၺ်ႇ ပၢင်ၽုတ်ႉပွၼ်ႉမေႃသွၼ် ၾိင်ႈငႄႈပုတ်ႉထ လိၵ်ႈတႆးၶၢဝ်းမႆႈ ပွၵ်ႈၵမ်းတီႈ 25 ၼႂ်းၸႄႈဝဵင်းမၢႆ 35 လွၵ်ႉၸွၵ်ႇၼႆဢေႃႈ။ ၽူႈမီးပုၼ်ႈၽွၼ်းၾၢႆႇတပ်ႉ ၾၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈၸႄႈဝဵင်းမၢႆ 35 လွၵ်ႉၸွၵ်ႇ ၸႄႈတွၼ်ႈမၢႆ 16 ၼၼ်ႉ ၶဝ်ႈႁူမ်ႈပွႆးပိုတ်ႇၽုၺ်ႇ ပၢင်ၽုတ်ႉပွၼ်ႉမေႃသွၼ် ၾိင်ႈငႄႈပုတ်ႉထ လိၵ်ႈတႆးၶၢဝ်းမႆႈ ပွၵ်ႈၵမ်းတီႈ 25 တီႈၵျွင်းၼွင်ဝူဝ်း ဝၢၼ်ႈၼွင်ဝူဝ်း ဢိူင်ႇၼွင်ဝူဝ်း ၸႄႈဝဵင်းမၢႆ 35 လွၵ်ႉၸွၵ်ႇၼၼ်ႉၼႆယဝ်ႉၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် 9 မူင်း တေႃႇပေႃးႁွတ်ႈထိုင် 10 မူင်းပၢႆ 15 မိၼိတ်ႉၼၼ်ႉ တၢမ်တူဝ်ၽူႈၵွၼ်းပၢႆးမိူင်း တပ်ႉၸုမ်း 797 လႄႈ ၽူႈၸတ်းၵၢၼ်ၸႄႈဝဵင်းမၢႆ 35 ဢွၼ်ႁူဝ်လုၵ်ႈၼွင်ႉတပႄးသေ လႆႈၵႂႃႇၶဝ်ႈႁူမ်ႈပွႆး ပိုတ်ႇၽုၺ်ႇပၢင်ၽုတ်ႉပွၼ်ႉမေႃသွၼ် ၾိင်ႈငႄႈပုတ်ႉထ လိၵ်ႈတႆးၶၢဝ်းမႆႈ ပွၵ်ႈၵမ်းတီႈ 25 ဢၼ်ၸတ်းႁဵတ်းတီႈဝတ်ႉၵျွင်းၼွင်ဝူဝ်းၼၼ်ႉသေ ၼႂ်းၼၼ်ႉမီးသင်ႇၶၸဝ်ႈ ၸုမ်းၶူးသွၼ် ၵေႃႇမတီႇဝၢၼ်ႈ ၸုမ်းဢိူင်ႇ မေႃသွၼ် ပေႃႈမႄႈၵူၼ်းမိူင်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈၼႆႉ မီးယူႇ 136 ၵေႃႉၼႆၶႃႈဢေႃႈ။ ၼႂ်းပၢင်ပွႆးပိုတ်ႇၽုၺ်ႇ ပၢင်ၽုတ်ႉပွၼ်ႉမေႃသွၼ် ၾိင်ႈငႄႈပုတ်ႉထ လိၵ်ႈတႆးၶၢဝ်းမႆႈၼၼ်ႉ တၢမ်တူဝ်ၽူႈၸတ်းၵၢၼ် ၸႄႈဝဵင်းမၢႆ 35 လွၵ်ႉၸွၵ်ႇ မွၵ်ႇလၢတ်ႈၶေႃႈၵႂၢမ်း ယုၵ်ႉယွင်ႈဢဝ် ၵုင်ႇမုၼ်သင်ႇၶၸဝ်ႈ ဢၼ်လႆႈဢွၼ်ႁူဝ်မေႃသွၼ်တင်းသဵင်ႈ ႁဵတ်းသၢင်ႈမႃး ၼႂ်းၶၢဝ်းတၢင်း 25 ပီလႄႈ ပၼ်ႁႅင်းၸႂ်မေႃသွၼ် တႃႇတေသိုပ်ႇၶတ်းၸႂ် ပူၵ်းပွင် တေလႆႈဝႃႈ ပူင်သွၼ်ၵႂႃႇ ၸဵမ်ၸိူဝ်းၼႆႉၼႆၶႃႈ။ ၽႃႇသႃႇပူင်သွၼ် ၾိင်ႈငႄႈပုတ်ႉထ လိၵ်ႈတႆးၶၢဝ်းမႆႈၼႆႉ လႆႈမႄႇၶႂၢၵ်ႈမႃး လႆႈၶႂၢၵ်ႈၶေႃႈၵႂၢမ်း တူၼ်ႈထႅဝ် ဝွၵ်းလၢႆးလူလင်ႇၵႃႇတႆး သဵင်ၶိုၼ်ႈသဵင်လူင်း လၢႆးတႅမ်ႈလိၵ်ႈ ထွင်ပွင် တၢင်းၵႃႈပၼ်ႇၵွင်ႇ တၢင်းၵႃႈဝွၵ်းၸဵမ်ၸိူဝ်းၼႆႉၼႆဢေႃႈ။ ၼင်ႇႁိုဝ်ၵူၼ်းၼုမ်ႇတႆး ပေႃးတေလူင်ႉလႅၼ်ႇလိၵ်ႈလၢႆးပၢႆးပိင်ႇၺႃႇ ၵူႈၽႃႇသႃႇ ၵူႈပၢႆးပၢႆးလႄႈ ဢိၵ်ႇပႃး လွင်ႈတႆးပိုၼ်းတႆး ၵၢၼ်ယဵင်ႇငႄႈၾိင်ႈထုင်းတႆး ၸဵမ်ၸိူဝ်းၼႆႉၼၼ်ႉ ယူႇတီႈႁွင်ႈၵၢၼ်ၾၢႆႇပၢႆးပိင်ႇၺႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸင်ႇလႆႈၶတ်းၸႂ်ၵွင်ႉသၢၼ်ၸွမ်းၸုမ်းၾၢႆႇပၢႆးပိင်ႇၺႃႇ လၢႆတီႈလၢႆတၢင်း ဢိၵ်ႇပႃး ၼႂ်းမိူင်းၼွၵ်ႈမိူင်းသေ ပူၵ်းပွင်ပၼ်ပၢႆးပိင်ႇၺႃႇၵူၼ်းၼုမ်ႇတႆး ႁႂ်ႈပေႃးၶိုတ်းၸၼ်ႉၶိုၼ်ႈယႂ်ႇၵႂႃႇ ၼႂ်းၶၢဝ်းမိူဝ်းၼႃႈလႄႈ ၶတ်းၸႂ်ပၼ်ပႃး ၵူၼ်းၼုမ်ႇ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်မႃး ၽူႈဢွၼ်ႁူဝ်လီ ဢၼ်မီးၼမ်ႉၵတ်ႉၵူႈပၢႆးပၢႆး တႃႇဝၼ်းမိူဝ်းၼႃႈ ၸဵမ်ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ SSPP Info တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ၼႂ်းတွၼ်ႈၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းငဝ်းလၢႆးၶၼ်ၶမ်းဢိတ်းၼိုင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်တႄႉၵေႃႈ ဢမ်ႇပႆႇဢူၼ်ႈၶႃႈၼႃႇ မိူၼ်ႁၢင်ႈဝႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈပၢင်တိုၵ်းၼႆႉ မၼ်းပဵၼ်ၶၢဝ်းႁိုင်ၶၢဝ်းယၢဝ်းၼႆၵေႃႈ လႅပ်ႈတေတိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်းၼမ်ႁႅင်းယူႇၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းၵမ်ႇပႃႇၼမ်ၼႆႉ သမ်ႉလုၵ်ႉတီႈတၢင်းပွတ်းတွၼ်ႈပုၼ်ႉမႃးၼႆၼႆႉ ပေႃးဝႃႈၼမ်ႉမၼ်းဢမ်ႇမႃး ဢမ်ႇၼၼ်ၵေႃႈ ၵႃႈၶၼ်မၼ်းၵႃႈႁႅင်းၼႃႇဢႃႇလႃႇၼႆ မၼ်းသမ်ႉတေတိူဝ်ႉၶိူၵ်ႈ လၢႆလၢႆပၢႆးၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၵႂႃႇလွင်ႈမႃး လွင်ႈၶၼ်ၵုၼ်ႇၵႃႉတၢင်းၶၢႆ ၶၼ်ၼမ်ႉမၼ်း ၶၼ်ၶမ်းဝႃႈသင်ဝႃႈၸိူင်ႉၼႆဢႃႇၼေႃႈ။ ႁဝ်းမႃးတူၺ်းၶၼ်ၶမ်းၶႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 76,300 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 76,500။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 74,769 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 77,300 ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းတီႈၼႂ်းမိူင်းထႆး ဝႃႈႁဵတ်းၸိူင်ႉၼႆၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။